ၼႆႉ ၵိူတ်ႇမႃးမိူၼ်ၶီႈပဵၼ်ၶီႈၶႃႈပိူၼ်ႈၵေႃႈ ၸႂ်ႉႁဵတ်းသင်ၵေႃႈ လႆႈႁဵတ်းၼၼ်ၼႃႇ ၵေႃႈလီလီလႄႈ။ ဢူဝ်ႇၶေႇ လင်လီ ၼႆႉ ဢေႈ လင်ၼႄႈၼွၼ်းၼႃႇ။ ၼႆႉ ၵိူတ်ႇမႃးပဵၼ်ၶီႈၶႃႈပိူၼ်ႈၼႆႉၵေႃႈ လုၵ်ႈႁူၵ်းဢႃႈ။ ၶီႈၶႃႈ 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 ၵဝ်ၵေႃႈၶီႈၶႃႈၵေႃႈ။ ဢိူဝ်ႈ ၼႆႉ ဢဝ်လႆႈ မီးၵၼ် မီးၵၼ်တူၺ်းဝႃႈ။ ၼႆႉ ၽူႈလႆႈသူတ်းၼႃႇၼႆႉ ၶီႈၶႃႈၼႃႇ။